မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းလႄႈ ၽူႈႁပ်ႉလူတူၺ်း ငဝ်းတူင်ႉႁဝ်းၶႃႈယူႇ ယၢမ်းမိူဝ်ႈလဵဝ်။ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇ ႁဝ်းၶႃႈယိၼ်းလီယိၼ်းၸူမ်း ႁပ်ႉတွၼ်ႈၵူႈၵေႃႉလႄႈ ပဵၼ်လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၵဵဝ်ႇၵပ်းလူၺ်ႈလွင်ႈဝီႇတီႇဢူဝ်ႇ ဢမ်ႇၼၼ် ၶေႃႈပၼ်ႁႅင်းၸႂ်ၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈႁၢင်ႈႁႅၼ်းမႃးယူႇ သၢမ်ႁူဝ်ၶေႃႈၶႃႈ။ ၼႂ်းသၢမ်ႁူဝ်ၶေႃႈၼၼ်ႉၵေႃႈ ႁဝ်းၶႃႈတေသႂ်ႇၸိုဝ်ႈဝႆႉဝႃႈ ႁႅင်းလူင်သၢမ်ပိူင်ၼႆဢေႃႈ။ ႁႅင်းလူင်သၢမ်ပိူင်ၼႆႉ ပဵၼ်ဢီႈသင်လၢႆလၢႆၼႆ ႁဝ်းၶႃႈဢွၼ်ၵၼ်မႃးတူၺ်း မႃးလဵပ်ႈႁဵၼ်းတူၺ်းလၢႆးယွႆႈမၼ်း။ ႁႅင်းထီႉၼိုင်ႈပဵၼ် ႁႅင်းၸႂ်ၶႃႈ။ ႁႅင်းမၢႆသွင်ပဵၼ် ႁႅင်းတူဝ်။ ႁႅင်းမၢႆသၢမ် ႁႅင်းငိုၼ်းၶမ်းၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေယူႇၵႃႈလႂ် ဢမ်ႇဝႃႈတေယူႇၵိၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ႁဝ်းၶႃႈတေ ဢမ်ႇမီးႁႅင်းသၢမ်ဢၼ်ၼႆႉ ဢမ်ႇယူႇလႆႈၶႃႈဢေႃႈ။ တေလႆႈမီးၶႃႈ ဢမ်ႇၼပ်ႉၵေႃႈဢေႇ။ ႁဝ်းၶႃႈတေမႃးလၢတ်ႈၼႄလၢႆးယွႆႈဝႃႈ ႁႅင်းမၢႆၼိုင်ႈ ပဵၼ်ႁႅင်းၸႂ်ၶႃႈၼေႃႈ။ ႁဝ်းၶႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ လူဝ်ႇလႆႈမီးႁႅင်းၸႂ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ လူဝ်ႇလႆႈမီးႁႅင်းၸႂ်ၶႃႈ။ ႁဝ်းၶႃႈတေမႃးလၢတ်ႈၼႄပိူင်တႅၵ်ႈလၢႆလၢႆဢၼ်ၵေႃႈ မိူၼ်ၼင်ႇၵူၼ်းယူႇဢမ်ႇလီၵိၼ်ဝၢၼ်ၼႆၶႃႈလႄႈ ႁႅင်းတူဝ်ၼႆႉ ဢမ်ႇတဵမ်ထူၼ်ႈၶႃႈ။ ၵူၺ်းၼႃႇ ႁႅင်းၸႂ်ယႃႇပၼ်တူၵ်းၶႃႈၼေႃႈ။ ႁႅင်းၸႂ်ယႃႇပၼ်တူၵ်း။ ယွၼ်ႉပိူဝ်ႈဝႃႈ သင်ဝႃႈႁႅင်းၸႂ်တူၵ်းမႃးမိူဝ်ႈလႂ်ၼႆႉ လူၺ်ႈတီႈႁႅင်းတူဝ်ၵေႃႈ ဢမ်ႇၶႅင်ႁႅင်း ဢမ်ႇမီးႁႅင်းယူႇယဝ်ႉ ၵမ်းၼႆႉ ႁႅင်းၸႂ်ၵေႃႈမႃးတူၵ်းထႅင်ႈၼႆ ၵူၼ်းၵေႃႉၼၼ်ႉ တေလႆႈဝႃႈ လူႉသုမ်းယႂ်ႇလူင်တႄႉတႄႉၶႃႈၼေႃႈ။ ၵူၺ်းၼႃႇ သင်ၸိူဝ်ႉဝႃႈ ႁႅင်းတူဝ်ဢမ်ႇတဵမ်ထူၼ်ႈ ႁႅင်းငိုၼ်းၶမ်းဢမ်ႇတဵမ်ထူၼ်ႈၼႆသေတႃႉ ၵူၺ်းၼႃႇ သင်ဝႃႈႁႅင်းၸႂ်ႁဝ်းၶႃႈလီ ႁႅင်းၸႂ်ႁဝ်းၶႃႈၵတ်ႉၶႅၼ်ႇ ၶႅင်ႁႅင်းတဵမ်ထူၼ်ႈ ဢၼ်ၼႆႉႁဝ်းၶႃႈ ယင်းယူႇလႆႈထႅင်ႈၶႃႈဢေႃႈ၊ ယင်းယူႇလႆႈထႅင်ႈၶႃႈ၊ ယင်းတေႃႇသူႈမၼ်းလႆႈထႅင်ႈၶႃႈဢေႃႈ။ တၢင်းပဵၼ်ၼၼ်ႉ ဢၼ်ၼႆႉႁဝ်းလၢတ်ႈလူၺ်ႈလွင်ႈၵူၼ်းပဵၼ်တၢင်းပဵၼ်ၶႃႈၼေႃႈ။ ၵမ်းၼႆႉႁဝ်းၶႃႈၶိုၼ်းမႃးတူၺ်းထႅင်ႈ ပိူင်တႅၵ်ႈ ႁႅင်းၸႂ် လူၺ်ႈတီႈဝႃႈႁဝ်းၶႃႈမီးယူႇၵူႈမဵဝ်းၶႃႈ၊ ငိုၼ်းၶမ်းႁဝ်းၶႃႈမီး ႁႅင်းတူဝ်ႁဝ်းၶႃႈတဵမ်ထူၼ်ႈ ၵူၺ်းၼႃႇ ႁႅင်းၸႂ်ႁဝ်းၶႃႈဢမ်ႇတဵမ်ထူၼ်ႈ။ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇပႆႇတဵမ်ထူၼ်ႈၶႃႈ၊ ႁဝ်းၶႃႈႁဵတ်းဢီႈသင်ၵေႃႈ ဢမ်ႇပႆႇလႅပ်ႈ ဢမ်ႇပႆႇၶႅမ်ႉလႅပ်ႈထိုင်တီႈယွတ်ႈႁေႃႈတီႈပၢႆလႆႈၶႃႈဢေႃႈ။ ႁဝ်းၶႃႈတေမႃးၼႄပိူင်တႅၵ်ႈထႅင်ႈဝႃႈ သင်ဝႃႈၼေႃႈ ႁဝ်းဝႃႈပီႈၼွင်ႉၶဝ် လၢတ်ႈၼႄငၢႆႈငၢႆႈ ႁႅင်းၸႂ်ၼႆႉၼေႃႈ၊ ပေႃးဝႃႈႁႅင်းၸႂ်တူၵ်းၼႆ ႁႅင်းတူဝ်ၵေႃႈၶႂ်ႈမီးၶႃႈ။ ပိူင်တႅၵ်ႈၵေႃႈ မိူၼ်ႁိုဝ်ၼႆ မိူၼ်ၼင်ႇၵူၼ်းဝႅၼ်ၶၢမ်ႈႁွင်ႈၶႃႈဢေႃႈ။ ၶႃႈတေလၢတ်ႈၼႄပိူင်တႅၵ်ႈငၢႆႈငၢႆႈ ၵူၼ်းဝႅၼ်ၶၢမ်ႈႁွင်ႈ၊ ၵူၼ်းဝႅၼ်ၶၢမ်ႈႁွင်ႈၼႆႉ ပိူင်တႅၵ်ႈ ႁႅင်းတူဝ်ၵေႃႈ ၶႅမ်ႉလႅပ်ႈၼႃႇဝႃႈ မီးၼႃႇ ပေႃးႁွင်ႈမူတ်းၵႃႈၼႆႉၼႆႉ ႁဝ်းတိုၼ်းယၢမ်ႈဝႅၼ်မႃးတႃႇသေႇ ဝႅၼ်ႁိုဝ်ၵေႃႈတိုၼ်းပူၼ်ႉၼႆၼေႃႈ။ ယူႇယူႇ မၼ်းၵေႃႈလႅၼ်ႈမႃးလူၺ်ႈတီႈ တင်ႈၸႂ်ဝႆႉယဝ်ႉဝႃႈ တေဢၢၼ်းဝႅၼ်ၶၢမ်ႈႁွင်ႈၼၼ်ႉ။ ၵူၺ်းၼႃႇ မိူဝ်ႈလႅၼ်ႈမႃးဝႆးဝႆးၼၼ်ႉ မိူဝ်ႈတေဢၢၼ်းတေဝႅၼ်ၶၢမ်ႈႁွင်ႈၼၼ်ႉယဝ်ႉၼႆၼၼ်ႉ သမ်ႉမီးသေၵေႃႉသေၵူၼ်းမႃးႁွင်ႉဝႃႈ ပိူၼ်ႈဢမ်ႇပၼ်ဝႅၼ် ဢမ်ႇၼၼ် မၼ်းဝႅၼ်ဢမ်ႇလႆႈ ၸိူင်ႉၼႆၼေႃႈ မႃးႁွင်ႉမွၵ်ႇတၢင်းလင်ၼႆ။ ပေႃးႁႅင်းၸႂ်မၼ်းၼၼ်ႉၼႃႇ ႁႅင်းၸႂ်ဢၼ်မၼ်းတင်ႈၸႂ်ဢၼ်တေဝႅၼ်ၵၼ်ၼၼ်ႉၼၼ်ႉၼေႃႈ မၼ်းတူၵ်းၵႂႃႇၵႃႈၼၼ်ႉ ပေႃးၼႆၸိုင်ဝႃႈ ၵူၼ်းၵေႃႉဝႅၼ်ၶၢမ်ႈႁွင်ႈၼၼ်ႉ ပူၼ်ႉလႆႈၶႃႈ ပူၼ်ႉလႆႈၶႃႈၼေႃႈ။ တူၵ်းၼႂ်းႁွင်ႈၵမ်းလဵဝ်။ ပေႃးပီႈၼွင်ႉၶဝ်ၶႃႈဢမ်ႇယုမ်ႇ ပေႃးဢမ်ႇတူၵ်းၼႂ်းႁွင်ႈၵေႃႈ တေလူမ်ႉၵၼ်ၼၼ်ႉၼႃႇ။ ပေႃးဢမ်ႇလူမ်ႉၵေႃႈ သုလုတ်ႈလူင်းၽင်ႇမၼ်း။ ဢၼ်ၼႆႉ ပီႈၼွင်ႉၶဝ် တႅၵ်ႈလႆႈငၢႆႈငၢႆႈၵူၺ်းဢေႃႈ၊ တႅၵ်ႈလႆႈငၢႆႈငၢႆႈ။ ႁဝ်းတိုၵ်ႉတေလႅၼ်ႈပူၼ်ႉဝႃႈၼႃႇ၊ ပိူၼ်ႈထၢမ်ဝႃႈ မႂ်းယႃႇပေဝႅၼ် မၼ်းဝႅၼ်လႆႈၼႆ ၸႂ်ႁဝ်းၶႃႈပိုၵ်းၼႆႉ ႁဝ်းႁႅင်းတင်ႈတူဝ်ႁဝ်းၶႃႈၵေႃႈတူၵ်းဢႃႈ၊ ၸႂ်ယွၼ်ႉပိူဝ်ႈၸႂ်ႁဝ်းၶႃႈတူၵ်းတူဝ် ၵႂၢမ်းသင်ႇဢၼ်ယူႇတီႈၸႂ်ၼၼ်ႉ မၼ်းဝႃႈၵိုတ်းလႄႈၼႆၼႃႇၼေႃႈ။ ၵူၺ်းၼႃႇ တူဝ်ႁဝ်းၶႃႈၼႆႉ ဢမ်ႇၵိုတ်းလႆႈၸွမ်းၵမ်းလဵဝ်ၼႆလႄႈ ႁဵတ်းႁႂ်ႈႁဝ်းၶႃႈတူၵ်းၵႂႃႇပႅတ်ႈၵၼ်။ ဢၼ်ၼႆႉပဵၼ်ပိူင်တႅၵ်ႈႁႅင်းၸႂ်ဢၼ်လွင်ႈယႂ်ႇၶႃႈဢေႃႈ။ ႁႅင်းၸႂ်ဢၼ်လွင်ႈယႂ်ႇ။ ၵူၺ်းၼႃႇ သင်ဝႃႈႁဝ်းၶႃႈမီးႁႅင်းၸႂ်တဵမ်ထူၼ်ႈ ႁဝ်းႁႂ်ႈႁႅင်းၸႂ်ဢမ်ႇတူၵ်းၼေႃႈ။ ဢမ်ႇဝႃႈမၼ်းတေမႃးဝႃႈ ပိူၼ်ႈဝႅၼ်လႆႈ မၼ်းပိူၼ်ႈပၼ်ဝႅၼ်ၸိူင်ႉၼႆ ဢမ်ႇႁူႉ ၵဝ်သေလႄႈမႃးဝႅၼ်ၵႂႃႇႁိုင်ပူၼ်ႉၼႆၵွၼ်ႇ ၵဝ်ၸင်ႇၶိုၼ်းဝႅၼ်မႃး ပေႃးတတ်းသိၼ်ၸႂ်ၸိူင်ႉၼႆၼႆ ႁႅင်းၸႂ်ဢမ်ႇတူၵ်းၼေႃႈ။ ၵေႃႈပူၼ်ႉလႆႈလီလီၶႃႈ ပူၼ်ႉလႆႈငၢႆႈငၢႆႈၶႃႈ။ ဢၼ်ၼႆႉ လၢႆးငၢႆႈငၢႆႈၶႃႈ လၢႆးတႅၵ်ႈႁႅင်းၸႂ်။ ယဝ်ႉၵေႃႈ တေမီးထႅင်ႈလၢႆလၢႆဢၼ် မိူၼ်ၼင်ႇဝႃႈ ႁဝ်းတေၵႂႃႇတေႃႇသူႈပိူၼ်ႈၼႆလႄႈ ႁဝ်းတေၵႂႃႇတေႃႇသူႈပိူၼ်ႈ ႁဝ်းၶႃႈဢမ်ႇမီးႁႅင်းၸႂ်ၶႃႈၼေႃႈ။ ၵူၺ်းၼႃႇ ႁႅင်းတူဝ်ၵေႃႈၶႅမ်ႉယူႇ ႁႅင်းတူဝ်ၵေႃႈၶိုင်ၶမ်ႉလီၼႃႇ ၵူၺ်းၼႃႇ ႁႅင်းၸႂ်ဢမ်ႇပေႃးတဵမ်ထူၼ်ႈ။ ဢၼ်ၼႆႉၵေႃႈ ႁဝ်းႁူႉဝႃႈ ႁဝ်းတေပေႉယူႇၼႆသေတႃႉၵေႃႈ ၸၢင်ႈသုမ်းလႆႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈႁႅင်းၸႂ်ၶႃႈၼေႃႈ။ ၵူၼ်းႁဝ်းၶႃႈၵေႃႈမိူၼ်ၵၼ် ၵူၼ်းႁဝ်းၶႃႈ ဢၼ်ၼႆႉၵေႃႈပဵၼ်ၵူၼ်း ႁဝ်းၶႃႈၵေႃႈမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈၵူၼ်းယူႇႁိမ်းၵိၼ်ၸမ် လူၺ်ႈၼႂ်းသၽႃႇဝၵူၼ်းၼႆၵေႃႈ ႁဝ်းၶႃႈၵူၼ်းယူႇၵိၼ်သၢင်ႈမိူၼ်ၵၼ်တင်းမူတ်းၼႆႉ ယူႇၸွမ်းလူၺ်ႈလွင်ႈႁႅင်းၸႂ် ႁႅင်းတူဝ် ႁႅင်းငိုၼ်းၶမ်းၶႃႈ။ တင်းသၢမ်ႁႅင်းၼႆႉ ႁဝ်းၶႃႈတေလႆႈဢမ်ႇၽၢတ်ႇလႆႈၶႃႈဢေႃႈ။ တိုၼ်းတေလႆႈမီးဝႆႉႁင်းၽႂ်မၼ်း ၼမ်လႄႈဢေႇ။ ပေႃးဝႃႈႁဝ်းၶႃႈဢမ်ႇမီးႁႅင်းၸႂ်ၼႆ ႁဵတ်းဢီႈသင်ၵေႃႈ ဢမ်ႇၶႅမ်ႉလႅပ်ႈလႆႈၶႃႈ။ ပိူင်တႅၵ်ႈ ႁဝ်းၶႃႈႁဵတ်းၵၢၼ်ႁူဝ်ၵၼ်ၼႆၵေႃႈၼႃႇ ႁဝ်းဢမ်ႇမီးႁႅင်းၸႂ်ၶႂ်ႈႁဵတ်းဢီႈဢိတ်း။ ပိူင်တႅၵ်ႈ ႁဝ်းထုၵ်ႇတဵၵ်းတဵင်ႁဵတ်းၵၢၼ်ၼႆလႄႈ ႁဝ်းၶႃႈဢမ်ႇမီးၸႂ်ၶႂ်ႈႁဵတ်းၶႃႈ။ ၵူၺ်းၼႃႇ ႁဝ်းဢမ်ႇၸၢင်ႈႁဵတ်း ဢမ်ႇႁဵတ်းဢမ်ႇလႆႈ ႁႅင်းၸႂ်ႁဝ်းၶႃႈ ဢမ်ႇမီးၸႂ်ဢမ်ႇပႃး ႁဵတ်းၵႂႃႇၸိူင်ႉၼၼ်ၼႃႇ။ ဢၼ်ၼႆႉၼႆႉ ပွင်ႇဝႃႈ တူၺ်းၶႃႈ ၵၢၼ်ႁဝ်းၼၼ်ႉၵေႃႈ ဢမ်ႇမီးလွင်ႈၶႅမ်ႉလႅပ်ႈ ၵၢၼ်ႁဝ်းၼၼ်ႉၵေႃႈ ဢမ်ႇလႆႈၸွမ်းၼင်ႇဢၼ်ပိူၼ်ႈၶႂ်ႈလႆႈၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇမီးႁႅင်းၸႂ်ၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇမီးႁႅင်းၸႂ် လႄႈ ပိူင်တႅၵ်ႈ ၵူၼ်းႁၵ်ႉၵၼ် ၵူၼ်းဢမ်ႇႁၵ်ႉၵၼ်ၼႆလႄႈ ဢၼ်ၼႆႉၵေႃႈ ယူႇၵဵဝ်ႇၵပ်းလူၺ်ႈလွင်ႈႁႅင်းၸႂ်ထႅင်ႈမိူၼ်ၵၼ်။ ၵူၺ်းၼႃႇ ႁႅင်းတၢင်းႁၵ်ႉၵေႃႈပႃးၼေႃႈ ဢမ်ႇႁၵ်ႉၵၼ် ဢဵတ်းလူၵၼ်ၵူၺ်း ၸိူင်ႉၼႆ မီးၼေႃႈ။ လႄႈ ဢမ်ႇဢဵတ်းလူ ဢမ်ႇႁၵ်ႉၵူၺ်းၼႃႇ ပိူၼ်ႈတဵၵ်းတဵင်ႁႂ်ႈဢဝ်ၵၼ် ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ဢမ်ႇမီးႁႅင်းၸႂ် တႃႇတေယူႇၵႂႃႇၸွမ်းၵၼ် ၵေႃႈဢမ်ႇမီးတၢင်းသိူဝ်းၶႃႈ။ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈႁႅင်းၸႂ်မိူၼ်ၵၼ်။ ၵမ်းမႂ်ႇ ႁဝ်းၶႃႈၶိုၼ်းမႃးတူၺ်းထႅင်ႈမၢႆသွင်ဝႃႈ ႁႅင်းတူဝ်ၶႃႈၼေႃႈ ႁႅင်းတူဝ်ၶႃႈ။ မိူဝ်ႈၵႆႈ ႁဝ်းၶႃႈလၢတ်ႈၵႂႃႇလွင်ႈႁႅင်းၸႂ်ယဝ်ႉယဝ်ႉ ၵမ်းမႂ်ႇ ႁဝ်းၶႃႈမႃးလၢတ်ႈလွင်ႈႁႅင်းတူဝ်။ ငိုၼ်းၶမ်းႁဝ်းၶႃႈၼႆႉ မီးတဵမ်ထူၼ်ႈၵေႃႈယဝ်ႉၶႃႈၼေႃႈ။ ႁႅင်းၸႂ်ႁဝ်းၶႃႈၼႆႉ ၵႃႈၶႂ်ႈၼမ် ၵႃႈၶႂ်ႈႁႅင်းၵေႃႈယဝ်ႉ ၵူၺ်းၼႃႇ ပေႃးႁႅင်းတူဝ်ႁဝ်းၶႃႈ ဢမ်ႇတဵမ်ထူၼ်ႈၼႆ ၵေႃႈဢမ်ႇလႆႈၶႃႈ။ ၸႂ်တႄႉၶႅမ်ႉၼႃႇ ၼွၼ်းႁေပူၼ်ႉ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈၼိုင်။ မိူဝ်ႈၽုၵ်ႈၼႆႉ တေဢၢၼ်းၵႂႃႇၽၼ်းမႆႉမႃးႁဵတ်းႁိူၼ်းႁိုင်လႆႈၼိုင်ႈလင် ၼႆလႄႈ ပိူင်တႅၵ်ႈၼေႃႈ တေဢၢၼ်းၵႂႃႇၽၼ်းမႆႉမႃးႁဵတ်းႁိူၼ်းႁိုင်လႆႈၼိုင်ႈလင် ပူၼ်ႉဝႆႉဝႃႈ ႁႅင်းၸႂ်ၵေႃႈၶႅမ်ႉၼႃႇ ဢၼ်တေၵႂႃႇ ၵူၺ်းၼႃႇ ႁႅင်းၵႂႃႇဢမ်ႇလႆႈ ယွၼ်ႉပိူဝ်ႈႁႅင်းတူဝ်ဢမ်ႇမီးၶႃႈ။ ႁႅင်းတူဝ်ဢမ်ႇမီး ႁဝ်းၶႃႈႁဵတ်းဢမ်ႇလႆႈၶႃႈ။ ႁႅင်းၸႂ်တဵမ်ထူၼ်ႈၵေႃႈ ႁႅင်းတူဝ်ဢမ်ႇမီး ဢမ်ႇႁဵတ်းလႆႈ ယွၼ်ႉပိူဝ်ႈၼၼ်လႄႈ ႁႅင်းတူဝ်ၵေႃႈလွင်ႈယႂ်ႇ။ ဢၼ်ၼႆႉ ႁဝ်းၶႃႈတေလၢတ်ႈၼႄပိူင်တႅၵ်ႈပွတ်းပွတ်းၼေႃႈ။ မၼ်းၵေႃႈ ႁႅင်းတူဝ်ၼႆႉ မၼ်းၵေႃႈႁူႉယူႇ။ ႁဝ်းၶႃႈၵေႃႈ ဢမ်ႇပေႃးၸၢင်ႈလၢတ်ႈၼႄပိူင်တႅၵ်ႈမၼ်း ၼမ်လၢႆၵႃႈႁိုဝ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ႁႅင်းငိုၼ်းၶမ်း။ ႁႅင်းငိုၼ်းၶမ်းၼႆႉ ႁဝ်းၶႃႈတေၵေႃႈ ၽႂ်မၼ်းၵေႃႈ တေၶႂ်ႈမီးလႄႈ ၵေႃႈဢမ်ႇၼမ်လႄႈဢေႇ ဢမ်ႇဢေႇလႄႈၼမ်ၼႆၵေႃႈ တိုၼ်းတေမီးဝႆႉယူႇ ႁင်းၽႂ်မၼ်း ဢိတ်းဢွတ်းၼေႃႈ။ မွၵ်ႈႁဝ်းဝႃႈ မၢင်ၵေႃႉၵေႃႈၼမ် မၢင်ၵေႃႉၵေႃႈၵိုင်ႇတၢၼ်ႇ မၢင်ၵေႃႉၵေႃႈ ပေႃးယူႇပေႃးၵိၼ် ၸိူင်ႉၼႆၼေႃႈ။ ဢၼ်ၼႆႉ ႁဝ်းၶႃႈတိုၼ်းတေမီးဝႆႉယူႇ ႁင်းၽႂ်မၼ်း လွင်ႈႁႅင်းငိုၼ်းၶမ်း။ ႁႅင်းငိုၼ်းၶမ်းသမ်ႉ ၸွႆႈတေတီႈလႂ်လႃႇၼႆ တွၼ်ႈတႃႇ ႁႅင်းၸႂ်ႁဝ်းၶႃႈမီးယဝ်ႉ ႁႅင်းတူဝ်ႁဝ်းၶႃႈၵေႃႈမီးယဝ်ႉ ၵူၺ်းၼႃႇ ႁဝ်းၶႃႈဢမ်ႇမီးႁႅင်းငိုၼ်းၶမ်း။ ႁဝ်းၶႃႈဢမ်ႇမီးႁႅင်းငိုၼ်းၶမ်း။ ပိူၼ်ႈဝႃႈ မႂ်းဢမ်ႇမီးႁၢင်ႈ မႂ်းမီးဢဵၼ်မီးႁႅင်းယူႇ ဝၼ်းၼႆႉ မႂ်းမီးဢဵၼ်မီးႁႅင်း ဝၼ်းၼႆႉ ႁႅင်းလႄႈ မႂ်းဢမ်ႇၵႂႃႇၵိၼ်ၸၢင်ႈ တေႃႉၶီႈတေႃႉၽိုၼ်းပိူၼ်ႈ ၼႆလႄႈ ပိူင်တႅၵ်ႈၼေႃႈ ၵႂႃႇၵိၼ်ၸၢင်ႈပႅၵ်ႇ ဢၼ်ၼၼ်ႉလႄႈ ၵႂႃႇၵိၼ်ၸၢင်ႈၽၼ်းမႆႉၽၼ်းတွၵ်ႇလႄႈ ၸွင်ႇတေလႆႈပိုင်ႈႁႅင်းငိုၼ်းၶမ်းၶႃႈ။ ပီႈၼွင်ႉႁဝ်း ဝူၼ်ႉတူၺ်းပွတ်းပွတ်း ၸွင်ႇတေလႆႈပိုင်ႈ လႆႈပိုင်ႈဢေႃႈ။ ႁႅင်းဝႃႈၼၼ်ၼႆ တႃႇတေၽၼ်းမႆႉ ပေႃးဢမ်ႇမီးငိုၼ်းၶမ်း ၵႂႃႇသိုဝ်ႉၽႃႉၸွင်ႇလႆႈၼႆႉ ၵႂႃႇသိုဝ်ႉၽႃႉၽၼ်းၵေႃႈ ဢမ်ႇလႆႈၶႃႈလူး။ ၵႂႃႇမီးႁႅင်းတူဝ် ၶႅပ်းတိၼ်မီး သွၵ်းတိၼ်မီးသႂ်ႇ ၸွင်ႇတေလႆႈၸႂ်ႉငိုၼ်းၶမ်း ၵႂႃႇသိုဝ်ႉမႃးသႂ်ႇ တႃႇတေၵႂႃႇႁဵတ်းၵၢၼ် သိုဝ်ႉၶူဝ်း ၸွင်ႇတေပွႆႇပူၺ်ၵႂႃႇၵေႃႈ ဢမ်ႇၸႂ်ႈလႄႈၼေႃႈ။ ၵေႃႈတေလႆႈၸႂ်ႉငိုၼ်းၶမ်းၶႃႈ။ ဢၼ်ၼၼ်ႉ တေလႆႈၸႂ်ႉငိုၼ်းၶမ်း ဢိတ်းဢွၼ်ႇၼိုင်ႈသေ ႁႂ်ႈမၼ်းပဵၼ်တႃႇႁဝ်း ၸွင်ႇၵႂႃႇၶိုၼ်းၵႂႃႇႁႃထႅင်ႈဢၼ်ၼမ်။ ဢၼ်ၼႆႉၵေႃႈ ႁဝ်းၶႃႈႁူႉလႆႈငၢႆႈငၢႆႈဝႃႈ ႁႅင်းငိုၼ်းၶမ်းၼႆႉၵေႃႈ ႁဝ်းၶႃႈၵေႃႈ ဝဵမ်ႇလွတ်ႈလႆႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈလႆႈလိူၵ်ႈမႃး ႁူဝ်ၶေႃႈသၢမ်ႁူဝ်ၶေႃႈၼႆႉဝႃႈ ႁႅင်းၸႂ် ႁႅင်းတူဝ် ႁႅင်းငိုၼ်းၶမ်းၶႃႈ။ ၼႂ်းသၢမ်ႁႅင်းၼႆႉ ႁဝ်းၶႃႈယူႇၵႃႈလႂ်ၵေႃႈယဝ်ႉ ႁဝ်းၶႃႈဢမ်ႇပႄႉလွတ်ႈလႆႈ ႁင်းၽႂ်မၼ်းၵူႈၵေႃႉ။ ႁဝ်းၶႃႈလၢတ်ႈလူၺ်ႈလွင်ႈႁႅင်းငိုၼ်းၶမ်းထႅင်ႈ မီးႁႅင်းၸႂ်ၶႅမ်ႉလႅပ်ႈ မီးႁႅင်းတူဝ်ၶႅမ်ႉလႅပ်ႈ ဢမ်ႇမီးငိုၼ်းၶမ်းၼႆႉ ဝႃႈဢီႈသင်ၵေႃႈ ဢမ်ႇႁဵတ်းလႆႈၶႃႈ။ လၢတ်ႈဢီႈသင်ၵေႃႈ လၢတ်ႈလႆႈယူႇၵေႃႈ ဢမ်ႇႁဵတ်းလႆႈ။ ၼေႃႈ။ ပွင်ႇဝႃႈ ႁႅင်းငိုၼ်းၶမ်းႁဝ်းၶႃႈ တိုၵ်ႉယုပ်ႈယွမ်းဝႆႉ။ မၼ်းမိူၼ်ၼင်ႇဝႃႈ ၵူၼ်းၽၢၼ်ၸိူင်ႉမႂ်းၼႆႉ ၵႂႃႇသိုဝ်ႉ ဝူဝ်းမီးယွႆႈ မႃးလဵင်ႉလေႃႇ မႂ်းၸၢင်ႈမီးၸိူင်ႉပိူၼ်ႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ၊ မၼ်းပဵၼ်ၶေႃႈၵႂၢမ်းဢၼ်ၼႆႉဢႃႈ။ သုတ်းတီႈမၼ်းၽၢၼ် မၼ်းတႃႇတေသိုဝ်ႉၵိၼ်ၵႂႃႇ ဝၼ်းလႂ်ဝၼ်းၼၼ်ႉ ပေႃးဢမ်ႇမီးဢဝ် ၵူၼ်းဢၼ်မီးၼၼ်ႉ သမ်ႉမႃးဝႃႈ ၵူၼ်းၽၢၼ်ၸိူင်ႉမႂ်းၼႆႉ လူဝ်ႇၵႂႃႇသိုဝ်ႉဝူဝ်းမီးယွႆႈမႃးလဵင်ႉ ႁႂ်ႈမီးလုၵ်ႈၼမ်ၼမ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၶေႃႈၵႂၢမ်းဢၼ် ႁဝ်းၶႃႈၵႆႉလႆႈယိၼ်း တွၼ်ႈတႃႇၵူၼ်းမီးၶဝ်ဝႃႈႁင်းၵူၼ်းၽၢၼ်ၼေႃႈ၊ တွၼ်ႈတႃႇၵူၼ်းမီးၶဝ်ဝႃႈႁင်းၵူၼ်းၽၢၼ်။ ႁဝ်းၵႆႉၵႂႃႇႁၼ်ၼေႃႈ ၶႃႈၼႃႇလႄႈ ႁဵတ်းဢိတ်းဢွတ်းၵေႃႈလႄႈ ၸိူင်ႉၼႆၵေႃႈမီးမႃးၼေႃႈ။ ယွၼ်ႉပိူဝ်ႈၼၼ်လႄႈ မႂ်းၵေႃႈဢမ်ႇၸၢင်ႈမီးငိုၼ်းၶမ်းၸိူင်ႉပိူၼ်ႈ ႁဵတ်းမိူၼ်ၸိူင်ႉႁဝ်းၼႆလေႃႇ ႁဵတ်းတမ်ႇပုၵ်ႉတမ်ႇပုၺ်းလေႃႇ မႂ်းၶႂ်ႈမၢၵ်ႈ မႂ်းၶႂ်ႈမီးၵေႃႈ ၸိူင်ႉၼႆၵေႃႈ ယၢမ်ႈယိၼ်းမႃးၼမ်ၼႃႇၼေႃႈ။ ၵေႃႈ ၸိူင်ႉဝႃႈၶႃႈၼႃႇ ႁဝ်းဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးသၢမ်ႁႅင်းၼႆႉ ဢမ်ႇမီးၽႂ်ဝႄႈလွတ်ႈလႆႈၶႃႈ။ ႁႅင်းၸႂ် ႁႅင်းတူဝ် ႁႅင်းငိုၼ်းၶမ်း ပီႈၼွင်ႉၶဝ်ၶႃႈ ၵေႃႉလႂ်ၵေႃႈယဝ်ႉ ၸိူဝ်းဢၼ်ၶၢတ်ႇ ဢမ်ႇၼၼ် ယုပ်ႈယွမ်းဝႆႉ ၼႂ်းႁႅင်းသၢမ်ႁႅင်းၼႆႉ ဢၼ်လႂ်ဢၼ်ၼိုင်ႈ ပေႃးၼႆၸိုင် ပွင်ႇဝႃႈႁဝ်းၶႃႈ ပႆႇတဵမ်ထူၼ်ႈၶႃႈဢေႃႈ။ ဢၼ်ပဵၼ်လွင်ႈယႂ်ႇသေပိူၼ်ႈ ထီႉၼိုင်ႈၼႆႉတႄႉ ပဵၼ်ႁႅင်းၸႂ်ၼၼ်ႉၼႃႇၼေႃႈ။ ႁဝ်းဝႃႈ ဢမ်ႇမီးငိုၼ်း ဢမ်ႇမီးၶမ်း ဢမ်ႇမီးႁႅင်းတူဝ်ၵေႃႈယဝ်ႉ ၵူၺ်းၼႃႇ ႁႅင်းၸႂ်ႁဝ်းၶႃႈ တေဢမ်ႇလႆႈတူၵ်းၶႃႈ၊ ႁႅင်းၸႂ်တေဢမ်ႇလႆႈတူၵ်း။ ဢၼ်ၼႆႉပဵၼ်မၢႆၼိုင်ႈၶႃႈဢေႃႈ။ မၢႆသွင်မႃး ပေႃးဝႃႈႁႅင်းၸႂ်ႁဝ်းၶႃႈမီးယဝ်ႉၵေႃႈ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းတူဝ်ၶိင်းႁဝ်းၶႃႈ ႁႂ်ႈမၼ်းပေႃးၵိုင်ႇတၢၼ်ႇၼၼ်ႉၼႃႇၼေႃႈ၊ ႁႂ်ႈႁဝ်းပေႃးၶႅင်ႁႅင်း ႁဵတ်းၵၢၼ်လဵင်ႉၸႂ်ႁဝ်း လဵင်ႉတူဝ်ႁဝ်း လဵင်ႉၼႃႈႁိူၼ်းတႃယေးႁဝ်းၶႃႈၵႂႃႇလႆႈ။ ႁဵတ်းၵႂႃႇလႆႈယဝ်ႉ ၵမ်းၼၼ်ႉ ၼင်ႇႁိုဝ်ႁဝ်းၶႃႈ ပေႃးတေမီးႁႅင်းငိုၼ်းၶမ်းမႃးထႅင်ႈတၢင်းလင်ၼၼ်ႉ ႁဝ်းၶႃႈၵေႃႈ ဢမ်ႇလူဝ်ႇလႆႈၶတ်းၸႂ်ႁႅင်း လိူဝ်ႁႅင်းထႅင်ႈ။ ဢၼ်ၼႆႉၵေႃႈ တေလႆႈပိုင်ႈဢိင်ၵၼ်တင်းသၢမ်ႁႅင်း။ ဢၼ်ၼႆႉ လႆႈႁွင်ႉဝႃႈ ႁႅင်းလူင်သၢမ်ပိူင်ၶႃႈဢေႃႈ။ ၵေႃႈတေမီး ပီႈၼွင်ႉၶဝ်ၶႃႈ ဝူၼ်ႉဝႃႈ လၢႆလၢႆဢၼ်ယူႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈႁႅင်းလူင်သၢမ်ပိူင်ၼႆႉ ဢၼ်တိုၵ်ႉယုပ်ႈယွမ်းဝႆႉလႄႈ ဢၼ်ဢမ်ႇပႆႇတဵမ်ထူၼ်ႈၼၼ်ႉၵေႃႈ တိုၵ်ႉမီးတင်းၼမ်ၶႃႈ။ မၢင်ၵေႃႉၼႆႉ မီးႁႅင်းၸႂ် တဵမ်ပၢၵ်ႇတဵမ်ႁဵင် တႃႇတေႁဵတ်း တႃႇတေႁဵတ်းၵၢၼ်ႁဵတ်းငၢၼ်း ၵူၺ်းၼႃႇ ဢမ်ႇမီးႁႅင်းတူဝ်ၵေႃႈ ဢမ်ႇၸၢင်ႈႁဵတ်း။ မီးႁႅင်းတူဝ် မီးႁႅင်းၸႂ်တဵမ်ထူၼ်ႈ ၵူၺ်းၼႃႇ ဢမ်ႇမီးႁႅင်းငိုၼ်းၶမ်း တႃႇတေၸႂ်ႉတိုဝ်းၼႂ်းၵႄႈၵၢင် တႃႇတေႁဵတ်းၵၢၼ်ၼႆႉ ၼႆၵေႃႈ ဢမ်ႇၸၢင်ႈႁဵတ်း။ ပိူင်တႅၵ်ႈၸိူင်ႉႁိုဝ်ၼႆ မီးႁႅင်းတူဝ်ႁႅင်းၸႂ်တဵမ်ထူၼ်ႈယဝ်ႉ ၵူၺ်းၼႃႇ ဢမ်ႇမီးႁႅင်းငိုၼ်းၶမ်း တႃႇတေသိုဝ်ႉၵိၼ်ၵႂႃႇ ဢွၼ်တၢင်းၵွၼ်ႇ ႁႂ်ႈႁဝ်းၶႃႈမီး ႁႂ်ႈႁဝ်းၶႃႈ ပေႃးမီးသၢႆၸႂ်ႁဵတ်းၵၢၼ်လႆႈထႅင်ႈၼၼ်ႉ မူတ်းၵၼ်ၼႆၵမ်းလဵဝ်လႄႈၼႆၵေႃႈ ဢၼ်ၼႆႉၵေႃႈ တေလႆႈဝႃႈပႆႇၵွၼ်ႇၶႃႈၼေႃႈ။ ႁဝ်းၶႃႈဢမ်ႇလူဝ်ႇလႆႈမီးဝႆႉဢိတ်းဢွၼ်ႇၼိုင်ႈ။ ယွၼ်ႉပိူဝ်ႈၼၼ်လႄႈ ႁႅင်းလူင်သၢမ်ဢၼ်ၼႆႉၵေႃႈ တိုၼ်းတေဝႄႈလွတ်ႈၵၼ်ဢမ်ႇလႆႈ။ ပီႈၼွင်ႉၶဝ်ၶႃႈ ၵေႃႉလႂ်ၵေႃႈ ၸၢမ်းဝူၼ်ႉတူၺ်းၶႃႈလႄႈၼေႃႈ ဝႃႈၸွင်ႇမၼ်းမိူၼ်ၸိူင်ႉၼင်ႇၶႃႈဝႃႈႁိုဝ်ၼႆၼၼ်ႉ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈဝီႇတီႇဢူဝ်ႇလႄႈ ၶေႃႈပၼ်ႁႅင်းၸႂ်ဢၼ်ၼႆႉၵေႃႈ တေယွၼ်း ၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈ မွၵ်ႈၵႃႈၼႆႉၵွၼ်ႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႃႈ ထွမ်ႇၵႂႃႇယဝ်ႉလႄႈ လႅပ်ႈပဵၼ်ၽွၼ်းလီ ပဵၼ်ႁႅင်းၸႂ်တႃႇပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၼႆၵေႃႈ ယႃႇလိုမ်းပၼ်ႁႅင်းၵၼ်ၶႃႈ။ ၵူတ်းလၢႆႉ ၵူတ်းသျႄး ပိုၼ်ၽႄႈပၼ် တွၼ်ႈတႃႇၵူၼ်းၵေႃႉဢၼ်ႁႅင်းၸႂ် ႁႅင်းတူဝ် ႁႅင်းငိုၼ်းၶမ်း ပႆႇတဵမ်ထူၼ်ႈ ယူႇၸၢင်ႈတေမီးႁႅင်းၸႂ်ႁဵတ်းၵႂႃႇလႆႈ ယူႇၸၢင်ႈတေၸွႆႈထႅမ်လႆႈ ဢမ်ႇၼမ်ၵေႃႈဢေႇ တွၼ်ႈတႃႇပီႈၼွင်ႉၶဝ်ၶႃႈ ၸိူဝ်းဢၼ်ဢမ်ႇပႆႇတဵမ်ထူၼ်ႈ လႄႈ ဢၼ်ၶႂ်ႈလႆႈလွင်ႈ ၶေႃႈၵႂၢမ်းပၼ်ႁႅင်းၸႂ်ၸိူဝ်းၼႆႉၼႆ ၶႃႈယူႇတီႈၼႆႈသေ ယွၼ်းၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈ မွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။